မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တင်းသၢမ်တွၼ်ႈၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင်ၸပၢၼ်ႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လွင်ႈၶဵင်ႈၶႅင်ဝူင်ႈၵၢင်ၸပၢၼ်ႇလႄႈတင်းၶႄႇၵေႃႈ တေလႆႈဝႃႈမႃးႁႅင်းတႄႉၶႃႈ။ ႁဝ်းၶႃႈႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈလဵဝ်ၼႆႉၶႃႈၼႃ ၸပၢၼ်ႇၶဝ်ဝၢင်းၽႅၼ်တီႈတေတင်ႈၶိူင်ႈၵွင်ႈလူင် ႁိမ်းၸမ်ၵုၼ်ထႆႇဝၢၼ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶျိၼ်ႇၸီႇတူဝ်ႇ ၶူဝ်ႇဢီႇသူႇမီႇ ၽွင်းလူင်ၾၢႆႇႁူမ်ႇလူမ်ႈမိူင်းၸပၢၼ်ႇၶႃႈ လႆႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၸပၢၼ်ႇၼေႃႈ မီးၽႅၼ်တေတင်ႈၶိူင်ႈၵွင်ႈလူင် ၼိူဝ်ၵုၼ် ယူဝ်ႇၼႃႇငူႇၼီႇ တၢင်းပွတ်းဝၼ်းတူၵ်း ႁၢင်ႇၵႆၵၼ်တင်းထႆႇဝၢၼ်ႇၼႆႉ မွၵ်ႈ 110 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၼႆၶႃႈ။ ၼႆႉၵေႃႈ တေၶပ်းၶိုင်ႁႂ်ႈယဝ်ႉ ၼႂ်းလိူၼ်ထူၼ်ႈထီႉ 3 ပီပုတ်ႉထသၵ်ႉၵရၢတ်ႈ 2574 ဢမ်ႇၼၼ်ၵေႃႈ ထႅင်ႈ 5 ပီတၢင်းၼႃႈၼႆၶႃႈဢေႃႈ။ ပေႃးဝႃႈ တင်ႈၶိူင်ႈၵွင်ႈလူင်ဢၼ်ၼႆႉဝႆႉယဝ်ႉ ပေႃးဝႃႈၼႆၸိုင်ၼႆ မၼ်းတေၸၢင်ႈႁဵတ်းႁၢမ်ႈႁိူဝ်းမိၼ်ဝႃႈ ယဝ်ႉၵေႃႈ ၶိူင်ႈၵွင်ႈလူင်ၽူႈၶဵၼ်ၶဝ်ႈမႃးၼႂ်းပိုၼ်ႉတီႈၸိူဝ်းၼၼ်ႉလႆႈယဝ်ႉၵူၺ်းဢမ်ႇၵႃးၼႆ ယင်းမီးၼမ်ႉၵတ်ႉၸၢင်ႈပိုတ်ႇတိုၵ်း တေႃႇၶိူင်ႈၵွင်ႈလူင်ႁိူဝ်းမိၼ်ၽူႈၶဵၼ်ၸိူဝ်းၼႆႉပႃးလႆႈထႅင်ႈလူးၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ ၸပၢၼ်ႇလႄႈတင်းၶႄႇၼႆႉ မီးလွင်ႈၶဵင်ႈၶႅင်ၵၼ် ၶႂ်ႈဝႃႈႁႅင်းဝႆႉ ႁဵတ်းၸိူင်ႉၼႆဢေႃႈ။ လွင်ႈၶဵင်ႈၶႅင်ၼႆႉတႄႉၵေႃႈ မၼ်းတႄႇမႃးၸဵမ်မိူဝ်ႈ ၸွမ်ၽွင်းလူင်မိူင်းၸပၢၼ်ႇ ဢၼ်မီးၸိုဝ်ႈဝႃႈ သႃႇၼႃႇဢေႇ ထႃႇၶႃႇဢီႇၸိ ပဵၼ်ၽူႈၼမ်းယိင်းၶႃႈၼေႃႈ ပဵၼ်ၼၢင်းယိင်းၼႆၶႃႈဢေႃႈ။ မွၵ်ႇလၢတ်ႈၶေႃႈၵႂၢမ်း မိူဝ်ႈၽွင်းလိူၼ်ထူၼ်ႈထီႉ 11 ပီ 2025 တီႈပူၼ်ႉမႃးၼၼ်ႉဝႃႈ ၸပၢၼ်ႇၼႆႉ လႅပ်ႈတေၸၢင်ႈၸႂ်ႉတိုဝ်းဢဵၼ်ႁႅင်းသိုၵ်း ပိူဝ်ႈတႃႇၵႅတ်ႇၵင်ႈတူဝ်ၸဝ်ႈၵဝ်ႇ သင်ဝႃႈၶႄႇပိုတ်ႇတိုၵ်းတေႃႇထႆႇဝၢၼ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတူင်ႉၼိုင်ၼႆႉၵေႃႈၼႆ မၼ်းၵေႃႈၵိူတ်ႇၶိုၼ်ႈ ဢမ်ႇပေႃးႁိုင်သင်ၶႃႈၼႃ ဝၢႆးသေ ၶႄႇၶဝ်ပိုၼ်ၽၢဝ်ႇ ၽိူမ်ႉသဵၼ်ႈၸိုဝ်ႈၶွမ်ႇပၼီႇၸပၢၼ်ႇ 20 ဢၼ် 20 တီႈ ၶဝ်ႈၼႂ်းသဵၼ်ႈသၢႆမၢႆ ဢၼ်တေၵုမ်းၵမ်လွင်ႈသူင်ႇဢွၵ်ႇ သူင်ႇၵုၼ်ႇၵႃႉတၢင်းၶၢႆပၼ် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼႃ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ တွၼ်ႈၼႆႉသမ်ႉၼႆ ၸပၢၼ်ႇယိုတ်းၺွပ်းႁိူဝ်းၶႄႇၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸပၢၼ်ႇၶႃႈၼေႃႈ ယိုတ်းႁိူဝ်းတမ်ႇငႃႇလႃႈၼမ်ႉၶႄႇလမ်းၼိုင်ႈ မိူဝ်ႈၽွင်းတီႈ လွမ်ပၢႆႈ ၶတ်းၸႂ်တေပၢႆႈ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ လွင်ႈၶဵင်ႈၶႅင်ဝူင်ႈၵၢင်သွင်ၸိုင်ႈမိူင်းၼႆႉတႄႉၵေႃႈ တေလႆႈဝႃႈ ၶႂ်ႈဝႃႈမႃးႁႅင်းတႄႉတႄႉ ႁဵတ်းၸိူင်ႉၼႆၶႃႈၼႃ။ ၽူႈၼမ်းမိူင်းၸပၢၼ်ႇမိူဝ်ႈလဵဝ်ၵေႃႈ ပဵၼ်ၽူႈယိင်းၶႃႈၼေႃႈ။ ၵေႃႈတေလႆႈဝႃႈ လၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ မၼ်းၼၢင်းၼႆႉ ႁၢဝ်ႈႁၢၼ်တႄႉတႄႉၼၼ်ႉၶႃႈၼႃၼေႃႈ။ ပဵၼ်သမ်ႉဝႃႈ ၶႄႇလွၵ်ႇငိုတ်ႈ ယဝ်ႉၵေႃႈ ႁဵတ်းႁၢမ်ႈဝႃႈၼႆသေတႃႉၵေႃႈ တေလႆႈဝႃႈၸိူင်ႉႁိုဝ် ၵူမ်ႈႁႄႉၶႃႈၼေႃႈ။ ၶဝ်ၵေႃႈႁႃလၢႆးတၢင်း ပိူဝ်ႈတႃႇတေတွပ်ႇၸႃးတွပ်ႇတႅၼ်းၶိုၼ်းဝႃႈ ႁပ်ႉမိုဝ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃ။ လႆႈႁူႉဝႃႈ ႁိူဝ်းလမ်းၼႆႉၼႆႉ မၼ်းၶဝ်ႈမႃးပူၼ်ႉပႅၼ်ၼႂ်းၼႃႈၼမ်ႉၶွင်မိူင်းၸပၢၼ်ႇ တီႈၸႄႈတွၼ်ႈ ၼႃႇငႃႇသႃႇၵီႇ တၢင်းပွတ်းၸဵင်ႇၸၢၼ်းဝၼ်းတူၵ်း မိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 2 တီႈပူၼ်ႉမႃးၼၼ်ႉ ၸိူင်ႉၼႆၶႃႈဢေႃႈ။ ၵူၼ်းႁေႃႈႁိူဝ်းၼႆႉၶႃႈၼႃ ဢမ်ႇယွမ်းၵိုတ်းၼႆၶႃႈဢေႃႈ။ ပဵၼ်သမ်ႉဝႃႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ သင်ႇႁႂ်ႈၵိုတ်း ပိူဝ်ႈတႃႇတေထတ်းတူၺ်းဝႃႈ တီႈၼႂ်းႁိူဝ်းၼၼ်ႉ ပဵၼ်သင်ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၶႃႈၼႃ။ ၵူၺ်းၵႃႈဝႃႈ ၵူၼ်းႁေႃႈႁိူဝ်းၼၼ်ႉ ဢမ်ႇလႆႈသူၼ်ၸႂ် ၵူၺ်းဢမ်ႇၵႃး ၶတ်းၸႂ်ႁေႃႈႁိူဝ်းၼၼ်ႉ ပၢႆႈၼီၵႂႃႇၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵုမ်းၵမ်တီႉၺွပ်း လႆႈႁူပ်ႉထူပ်းႁၼ်ဝႃႈ ၵူၼ်းၼႂ်းႁိူဝ်းၼၼ်ႉ မီးၵူၼ်းယူႇ 11 ၵေႃႉၶႃႈ။ ၵူၼ်းႁေႃႈႁိူဝ်းမိၼ် ၵူၼ်းႁေႃႈႁိူဝ်းၵေႃႈ ပဵၼ်ၵူၼ်းၶႄႇၶႃႈၼႃ ဢႃႇယုလႆႈ 47 ပီ ဝႃႈၸိူင်ႉၼႆၶႃႈဢေႃႈ။ ၶႃႈ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႉ ဢွၵ်ႇဝႆႉၼႆၶႃႈၼႃ။ တေႁၼ်လႆႈဝႃႈ ငဝ်းလၢႆးလွင်ႈတူင်ႉၼိုင်ၶွင်ၸပၢၼ်ႇၵေႃႈ ၶိုၼ်းလိုဝ်းလင်မႃးႁႅင်းထႅင်ႈၵမ်းၶႃႈၼေႃႈ ပီႈၼွင်ႉၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းၸပၢၼ်ႇၼႆႉၼႃ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵူၺ်းၼေႃႈ ပိူၼ်ႈၵေႃႈၸတ်းႁဵတ်းပၢင်လိူၵ်ႈတင်ႈၶႃႈၼႃ။ ၵူၺ်းၵႃႈ ၶၢဝ်ႇလိူၵ်ႈတင်ႈ တီႈမိူင်းၶဝ်ၼၼ်ႉတႄႉၶႃႈၵေႃႈ ဢမ်ႇလႆႈတိတ်းတၢမ်းၵႃႈႁိုဝ်။ ၵူၺ်းၼႃႇ လႆႈႁူႉဝႃႈ ဢၼ်ပဵၼ်ၸွမ်ၽွင်းလူင်ၵေႃႉၵဝ်ႇၶႃႈၼႃ ဢၼ်ပဵၼ်ၽူႈယိင်းၼႆႉၼႆ လႆႈပႃႇတီႇၶဝ်ၼႆႉၵေႃႈ ဢွင်ႇပေႉ ယဝ်ႉၵေႃႈ ၶဝ်ၼႆႉၵေႃႈ ၶိုၼ်းထုၵ်ႇလိူၵ်ႈပဵၼ်ၽူႈၼမ်းၶိုၼ်းထႅင်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းမႃးထွမ်ႇထႅင်ႈတွၼ်ႈၶႃႈ။ တွၼ်ႈၼႆႉၼႆႉၼႆ မိူဝ်ႈလဵဝ်ၼႆႉၶႄႇ မိူဝ်ႈလဵဝ်ၼႆႉ ဢိင်ၼိူဝ်ၶႄႇလွၵ်ႇငိုတ်ႈဝႃႈ တေဢမ်ႇသူင်ႇဢၼ်ၼၼ်ႉဢၼ်ၼႆႉပၼ် ႁဵတ်းၸိူင်ႉၼၼ်ၸႂ်ႈ။ တၢင်းၾၢႆႇၸပၢၼ်ႇၶဝ်ၵေႃႈ ၶတ်းၸႂ်ၶႃႈ ပိူဝ်ႈတႃႇ ႁႂ်ႈလူတ်းယွမ်းလွင်ႈပိုင်ႈဢိင် တၢင်ႇဝၢၼ်ႈတၢင်ႇမိူင်း ၵဵဝ်ႇလူၺ်ႈလွင်ႈၶူဝ်းႁႄႈၶူဝ်းတိုၼ်း သၽႃႇဝဝႃႈၸိူဝ်းၼႆႉၼႆၶႃႈ။ လႆႈႁူႉဝႃႈ ၸပၢၼ်ႇၶဝ်ၼႆႉၶႃႈ ၶုတ်းႁူပ်ႉထူပ်းႁၼ် ၶိူင်ႈၸႂ်ႉၶူဝ်းတိုဝ်း သၽႃႇဝ ဢၼ်တီႈမၼ်းပဵၼ်မိူၼ် ပိူၼ်ႈႁွင်ႉဝႃႈ ႁႄႈႁႃယၢပ်ႇ ၸိူင်ႉၼႆၼႆၶႃႈၼႃ။ တေလႆႈဝႃႈ ဢွင်ႇမၢၼ်ၵႂႃႇၼႆၶႃႈဢေႃႈ။ မိူဝ်ႈႁူဝ်လိူၼ်ထူၼ်ႈထီႉ 2 တီႈပူၼ်ႉမႃးၼၼ်ႉၶႃႈ ၸွမ်ၽွင်းလူင်မိူင်းၸပၢၼ်ႇ သႃႇၼႃႇဢေႇ ထႃႇၶႃႇဢီႇၸီႇၶႃႈ လႆႈဢွၵ်ႇမႃးလၢတ်ႈဝႃႈ ႁိူဝ်းၶုတ်းတႂ်ႈပၢင်ႇလၢႆႇလိုၵ်ႉ CQ ၼႆၼေႃႈ ဢွင်ႇမၢၼ်ၵႂႃႇၼႆၶႃႈဢေႃႈ။ ႁိူဝ်းၼႆႉတႄႉၵေႃႈ ၶဝ်ၵေႃႈလႆႈၵဵပ်းႁွမ်တွမ်ၸု ၶူဝ်းႁႄႈၶူဝ်းတိုၼ်း သၽႃႇဝ ႁႄႈႁႃယၢပ်ႇ တႂ်ႈတွင်ႉပၢင်ႇလၢႆႇ တၢင်းလိုၵ်ႉမၼ်းၼႆႉ 6000 ၵီႇလူဝ်ႇမႅတ်ႉ ဢၼ်မီးဝႆႉႁိမ်းၸမ်ၵုၼ် မီႇၼႃႇမီႇထူဝ်ႇရီႇ ႁၢင်ႇၵႆၵၼ်တင်းဝဵင်းလူင်တူဝ်ႇၵဵဝ်ႇ ၵႂႃႇတၢင်းပွတ်းၸဵင်ႇၸၢၼ်းဝၼ်းတူၵ်း မွၵ်ႈ 2000 ၵီႇလူဝ်ႇမႅတ်ႉၼၼ်ႉ ၸိူင်ႉၼႆၶႃႈ။ လွင်ႈတီႈဢၼ်ၸပၢၼ်ႇၶဝ်ၶႃႈၼေႃႈ သူင်ႇႁိူဝ်းႁေလူင်းၵႂႃႇတႂ်ႈ မၼ်းပဵၼ်ဢီႈသင်တႄႉ မၼ်းတေမီးၶိူင်ႈၸႂ်ႉၶူဝ်းတိုၼ်းၶွင်ပိူၼ်ႈၶႃႈၵေႃႈၼေႃႈ ဢၼ်လူင်းၵႂႃႇတႂ်ႈၼမ်ႉၼၼ်ႉၶႃႈၼႃႇ ၵႂႃႇၵဵပ်းႁႃ ၵႂႃႇႁႃၶူဝ်းႁႄႈၶူဝ်းတိုၼ်း သၽႃႇဝ ႁႄႈႁႃယၢပ်ႇ တႂ်ႈပၢင်ႇလၢႆႇလိုၵ်ႉလူင်ၸိူင်ႉၼႆၼႆႉၼႆ တေလႆႈဝႃႈပဵၼ်ပွၵ်ႈႁႅၵ်ႈၶွင်လူၵ်ႈၵေႃႈဝႃႈလႆႈၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ပဵၼ်လွင်ႈဢွင်ႇမၢၼ်ၶွင်ပီႈၼွင်ႉၸပၢၼ်ႇၶဝ်ၼႆၶႃႈဢေႃႈ။ ၼင်ႇႁိုဝ်ၶဝ်ၼႆႉၵေႃႈ သမ်ႉပေႃးတေၸၢင်ႈဢဝ်ႁႄႈႁႃယၢပ်ႇၸိူင်ႉၼႆၼႆႉ မႃးပူၵ်းပွင် ပိူဝ်ႈတႃႇၶူင်သၢင်ႈဢွၵ်ႇမႃး ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈၸၢၵ်ႈ ထႅၵ်ႉၼူဝ်ႇလူဝ်ႇၵျီႇ ဝႃႈသင်ဝႃႈ ၸိူဝ်းၼႆႉၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ တၢင်းၾၢႆႇၸပၢၼ်ႇၼႆႉၵေႃႈ တေၶတ်းၸႂ်တဵမ်တီႈၼႆၶႃႈၼေႃႈ ပိူဝ်ႈတႃႇႁႃၶူဝ်းႁႄႈၶူဝ်းတိုၼ်း ႁႄႈႁႃယၢပ်ႇ လူၺ်ႈတူဝ်ၸဝ်ႈၵဝ်ႇ ပိူဝ်ႈတႃႇတေငိူင်ႉလွင်ႈပိုင်ႈဢိင် ၶူဝ်းႁႄႈၶူဝ်းတိုၼ်း ႁႄႈႁႃယၢပ်ႇ ဢၼ်လုၵ်ႉတီႈတၢင်ႇဝၢၼ်ႈတၢင်ႇမိူင်းမႃးၼၼ်ႉ ပူၼ်ႉတီႈၸိူင်ႉၼႆၶႃႈဢေႃႈ။ ၵေႃႈပွင်ႇဝႃႈ တေၶတ်းၸႂ်ႁႃ လူၺ်ႈတူဝ်ၸဝ်ႈၵဝ်ႇၼၼ်ႉၶႃႈၼႃႇၼေႃႈ ၼင်ႇႁိုဝ်တေလူတ်းယွမ်းလႆႈ လွင်ႈပိုင်ႈဢိင် ၶူဝ်းဢၼ်လုၵ်ႉၼွၵ်ႈမိူင်းမႃး ၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ၶႄႇၼႆႉၵေႃႈ တေလႆႈဝႃႈပဵၼ်မိူင်းတီႈဢၼ်မီးဝႆႉ ၶူဝ်းႁႄႈၶူဝ်းတိုၼ်း သၽႃႇဝ ႁႄႈႁႃယၢပ်ႇၼမ်ၼႃမိူင်းၼိုင်ႈ ၼႂ်းလူၵ်ႈၵေႃႈဝႃႈလႆႈယဝ်ႉၼႆဢေႃႈ။ ႁႄႈႁႃယၢပ်ႇဢၼ်ဝႃႈၼႆႉသမ်ႉ ပိူၼ်ႈဢဝ်မႃးၸႂ်ႉတိုဝ်းတီႈလႂ်ၼႆ မိူၼ်ၸိူင်ႉၼင်ႇဝႃႈ ႁဵတ်းၵႃးၾႆးၾႃႉဝႃႈ ၶိူင်ႈၸႂ်ႉၶူဝ်းတိုဝ်းဝႃႈ ႁိူဝ်းမိၼ်ဝႃႈ သင်ဝႃႈ ၸိူင်ႉၼႆၼၼ်ႉၼႃႇ ပီႈၼွင်ႉ။ မိူင်းယႂ်ႇမိူင်းလူင် မိူင်းမႁႃႇဢမ်းၼၢတ်ႈ မိူင်းတီႈဢၼ်ပိူၼ်ႈႁဵတ်းၶိူင်ႈၸၢၵ်ႈ ထႅၵ်ႉၼူဝ်ႇလူဝ်ႇၵျီႇ ၸိူင်ႉၼႆဢႃႇ ပိူၼ်ႈလူဝ်ႇၼႃႇၶႃႈၼႄႇ ၶူဝ်းႁႄႈၶူဝ်းတိုၼ်း ႁႄႈႁႃယၢပ်ႇၸိူင်ႉၼႆၼႆႉၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူၼ်ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢူဝ်းႁူဝ်း ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးလူၵ်ႈလုမ်ႈၾႃႉၼႆႉတႄႉ ပဵၼ်ၸႂ်ပဵၼ်ၶေႃးၶႃႈၼေႃႈ။ ပိူၼ်ႈၶႅင်ႇၵၼ်ဝႃႈသင်ဝႃႈၸိူင်ႉၼႆၼႃႇ။ ဢေႃႈ ၼႆႉပိူၼ်ႈမီးၶိူင်ႈၸိူင်ႉၼႆၶႃႈၼႆႉၼႃႇ ပီႈၼွင်ႉ လူင်းၵႂႃႇတႂ်ႈတွင်ႉပၢင်ႇလၢႆႇပုၼ်ႉဝႃႈ။ ဢူဝ်းႁူဝ်း ပဵၼ်ၸႂ်ပဵၼ်ၶေႃး။ ဢေႃႈ ၼႆႉၼႃႇ ၼႆႉ ၶိူင်ႈၶဝ်ပဵၼ်ႁဵတ်းၼႆၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။